လၢႆလၢႆမဵဝ်းၶႃႈၼေႃႈ ၽိတ်ႈမွၵ်ႇၵူႈၵေႃႉ။ မႄႈဢၼ်ဝႃႈၼၼ်ႉ ပဵၼ်ၵေႃႉဢၼ်ဢဝ်ဢသၢၵ်ႈသေ လႅၵ်ႈၵိူတ်ႇပဵၼ်ႁဝ်းမႃးလႄႈ မီးၵုင်ႇမုၼ်ဢၼ်ယႂ်ႇလူင်သေ ပဵၼ်ၽြႃးသုင်ၼိုင်ႈ ပုၼ်ႈတႃႇၵူၼ်းႁဝ်းၵူႈၵေႃႉ။ ၼင်ႇႁိုဝ်တေပဵၼ်တိုဝ်ႉတၢင်း တွၼ်ႈတႃႇတေတိုၵ်းသူၼ်း လုၵ်ႈႁဵၼ်းၶူးလႄႈ ပီႈၼွင်ႉႁႅင်းၵၢၼ် ပေႃးတေလႆႈမီးလွင်ႈၸမ်ၸႂ်မႄႈ ၶုပ်ႉထူပ်းၵုင်ႇမုၼ်မႄႈၼၼ်ႉ မိူဝ်ႈဝၼ်းထီႉ 7 လိူၼ်ဢေႃးၵၢတ်ႉ 2011 ၸုမ်းၶူးသိုဝ်ႇႁႅင်းၼုမ်ႇလႄႈ ပီႈၼွင်ႉႁႅင်းၵၢၼ် ၸင်ႇဢွၼ်ၵၼ်ၸတ်းပၢင်ပွႆးဝၼ်းမႄႈ ပၼ်လုၵ်ႈႁဵၼ်းၶဝ် တီႈၵဵင်းမႂ်ႇ။ ၵေႃႈဝႃႈ မႄႈၼႆႉပဵၼ် ပုၵ်ႉၶူၼ်းတီႈသမ်ၶၼ်တေႃႇလုၵ်ႈၶႃႈၼေႃႈ။ ႁႂ်ႈၼွင်ႉၼွင်ႉၶဝ်ၼႆႉ ဝူၼ်ႉထိုင်ဝႃႈ မီးၸႂ်ႁၵ်ႉမႄႈၼမ်ၶိုၼ်ႈ လႄႈၵေႃႈ ႁူႉထိုင်ပုၼ်ႈၶုၼ်း တီႈပေႃႈမႄႈလဵင်ႉၶဝ်မႃး ၼမ်ႉၸႂ်တီႈမႄႈႁၵ်ႉလုၵ်ႈၼႆႉ မၼ်းယိင်ႈယႂ်ႇပဵင်းႁိုဝ်ၼႆၼေႃႈ။ ပဵၼ်ဝၼ်းတီႈ 12 သိင်ႁႃ။ ၶၢဝ်းယၢမ်းႁူဝ်ၶမ်ႈ ပိၵ်ႉသမ်ႉၽူၼ်ယွႆးဢိတ်းဢိတ်းသေတႃႉ ပၢင်ပွႆးၵေႃႈ သိုပ်ႇပဵၼ်ၵႂႃႇၶႅမ်ႉလႅပ်ႈလီ ၼင်ႇဝၢင်းၽႅၼ်ဝႆႉ။ လုင်းလွင်း ႁူဝ်ၼႃႈၵူၼ်းႁဵတ်းၵၢၼ် မႃးပိုတ်ႇပၢင်ပွႆးသေ လၢတ်ႈၵႂၢမ်းယဝ်ႉ ၶူးၶဝ်သိုပ်ႇသပ်းလႅင်းပၼ် လွင်ႈပိုၼ်းပဵၼ်မႃးဝၼ်းမႄႈ ဢၼ်ပီႈၼွင်ႉထႆးၶဝ် ၸတ်းႁဵတ်းယူႇၵူႈပီပီ။ ဝၢႆးသေမွၵ်ႇလၢတ်ႈပိုၼ်းပဵၼ်မႃးၶွင်ဝၼ်းမႄႈယဝ်ႉတူဝ်ႈၵႂႃႇ လုၵ်ႈႁဵၼ်းၶဝ်မီးတၢင်းၵႃႈလႄႈ မီးတူဝ်တႅၼ်းၶူးၶဝ် ၶိုၼ်ႈလၢတ်ႈလွင်ႈတူဝ်ထူပ်း ၶိုၼ်းမွၵ်ႇလၢတ်ႈထိုင်ၵႂၢမ်းၼႂ်းၸႂ် ဢၼ်ၶႂ်ႈလၢတ်ႈမႄႈမႃးတၢင်းႁိုင်။ ႁဝ်းၶႂ်ႈလၢတ်ႈတၢင်း ႁဝ်းဝႃႈႁဝ်းႁၵ်ႉမႄႈၼၼ်ႉ ႁဝ်းၵေႃႈသမ်ႇမၢတ်ႈလႆႈ ယႃႇပေၶီႈဢၢႆ တေလၢတ်ႈဝႃႈႁဝ်းႁၵ်ႉမႄႈ။ တၢင်းၶီႈၵႂႃႇႁႃၸွႆႈမႄႈၼႆႉၵေႃႈ ႁဝ်းၵေႃႈဢဝ်ဝေးလႃးဢၼ်ၼၼ်ႉ ၵႂႃႇၸွႆႈပၼ်မႄႈ တဵမ်လႆႈသေၵေႃႈ ႁႂ်ႈမၢင်မႄႈၵေႃႈ မုင်ႈမွင်းႁႂ်ႈၵေႃႉပဵၼ်လုၵ်ႈ ႁႂ်ႈပဵၼ်ၵူၼ်းလီ ယႃႇပေၵႂႃႇပဵၼ်ၵူၼ်းၵူၼ်းလိူင်ႇ။ ၸိူင်ႉၼၼ်ၼႆၵေႃႈ မႄႈၵေႃႈယိၼ်းၸူမ်းၶႃႈ။ လိူဝ်သေၼၼ်ႉ တေမီးပၢင်ၶေႉၶဵင်ႇၸၼ်ႁၢင်ႈ ဢၼ်လုၵ်ႈႁဵၼ်းၶဝ် ၵူႈႁူင်းႁဵၼ်းသူင်ႇမႃးသေဢမ်ႇၵႃး မီးပႃးၵဵမ်းပၼ်မႄႈလႄႈလုၵ်ႈ ႁႂ်ႈလုၵ်ႈႁဵၼ်းၶဝ်ၵႂႃႇႁႃဝႃႈ ၵေႃႉလႂ်ပဵၼ်မႄႈတူဝ်ၵဝ်ႇ။ ใช่ไหม ใช่ไหม ไม่ใช่ ไม่ใช่ คนไหนเอ่ย ใช่ไหม ใช่ไหม โอ้โห ใช่ไหม ใช่ไหม တူၺ်းလူး ၵမ်းတူၺ်းလူး လူမ်ႁွမ်တူၺ်းလူး ၼွင်ႉဢၢႆၼွင်ႉၸႂ်ႈ လူမ်တူၺ်းလူး ဢၢႆၼွင်ႉၸႂ်ႈ ใช่ไหม ဢၢႆၼွင်ႉၸႂ်ႈၼႃႇ။ ใช่หรือเปล่า ทาแป้ง ทาแป้ง เจอมาแล้ว อยู่กับแม่ก่อนนะครับ อยู่กับแม่ก่อน ပိၵ်ႉသမ်ႉ မိူင်းတႆးႁဝ်း ဢမ်ႇယၢမ်ႈမီးဝၼ်းမႄႈသေတႃႉ ဢၼ်လႆႈမႃးၸတ်းဝၼ်းမႄႈၼႆႉ ၵူႈၵေႃႉႁၼ်ထိုင်ဝႃႈပဵၼ်လွင်ႈလီ မိူၼ်ၼင်ႇလႆႈလၢတ်ႈၵႂၢမ်းၼႂ်းၸႂ်ထိုင်ၵေႃႉပဵၼ်မႄႈလႄႈ ဝူၼ်ႉႁၼ်ထိုင်ၶိုၼ်း ဝၼ်းဢၼ်မႄႈၵိူတ်ႇႁဝ်းမႃးဝႃႈ မၼ်းယၢပ်ႇၽိုတ်ႇမွၵ်ႈႁိုဝ်။ ၵၢၼ်ၸတ်းဝၼ်းမႄႈၵေႃႈ လီ လီတႄႉတႄႉၶႃႈ။ ၶႂ်ႈသင်ႇထိုင်မႄႈဝႃႈ ႁၵ်ႉမႄႈၵူႈဝၼ်းၵူႈဝၼ်းၶႃႈ။ လႄႈၵေႃႈ ၸႂ်ထိုင်ၵူႈဝၼ်း။ ဝၼ်းမႄႈၼႂ်းၸိုင်ႈထႆး တႄႇမႃးမိူဝ်ႈဝၼ်းထီႉ 15 လိူၼ်ဢေႇပရႄႇ ပီ 1950 သေ ပေႃးထိုင်ဝၼ်းထီႉ 15 လိူၼ်ဢေႇပရႄႇ ပီႈၼွင်ႉထႆးၶဝ် တေၸတ်းႁဵတ်းပၢင်ပွႆးဝၼ်းမႄႈၵူႈပီ။ တေႃႇမႃးထိုင်ပီ 1976 တၢင်းလူင်ပွင်ၸိုင်ႈထႆးၶဝ် လႆႈလၢႆႈဝၼ်းမႄႈမႂ်ႇ ၸင်ႇမၵ်းမၼ်ႈဢဝ်ဝၼ်းၵိူတ်ႇၸဝ်ႈၼၢင်းႁေႃၶမ်းမိူင်းထႆး ပဵၼ်ဝၼ်းမႄႈ သမ်ႉမႅၼ်ႈဝၼ်းထီႉ 12 လိူၼ်ဢေႃးၵၢတ်ႉလႄႈ ဝၢႆးမႃးပေႃးထိုင်လိူၼ်ဢေႃးၵၢတ်ႉ ဝၼ်းထီႉ 12 ၵူႈပီ ပဵၼ်ဝၼ်းမႄႈၶွင်ၸိုင်ႈထႆး။